မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 13 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်း ၵဵဝ်ႇၵပ်းလူၺ်ႈလွင်ႈလီႁူႉလႄႈ လီၾၢင်ႉ ႁဵပ်းဝိၼ်ႁူၼူ ၼႆၶႃႈဢေႃႈ။ ယုမ်ႇယမ်ဝႃႈ ပီႈပီႈၼွင်ႉၼွင်ႉႁဝ်းၶႃႈ တေလႆႈၸႂ်ၵိၼ်ၵၼ်ယူႇ ႁဵတ်းၸိူင်ႉၼႆၶႃႈၼႃႇ။ ၵူၺ်းၵႃႈဝႃႈၼႆ ဢၼ်ႁဝ်းၶႃႈလီလႆႈၾၢင်ႉၶႃႈလူး မီးၸိူင်ႉႁိုဝ်ၽွင်ႈၼႆၼေႃႈ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 11 ပီ 2025 ၼႆႉ ယူႇတီႈ မေႃၸဵတ်ႇ ၼႆၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉဝႃႈ ၸဵတ်းလွင်ႈ ဢၼ်တီႈႁဝ်းၶႃႈ ၵိုင်ႇလီလႆႈႁူႉလႄႈ လီလႆႈၾၢင်ႉ ဢွၼ်တၢင်းတီႈႁဝ်းၶႃႈတေၵိၼ် ႁဵပ်းႁူၼူ ဝႃႈၼႆၶႃႈဢေႃႈ။ ႁဵပ်းႁူၼူ ဢၼ်ဝႃႈၼႆႉ မၼ်းမီးၶေႃႈလီ လႄႈ ၶေႃႈဢၼ်တီႈႁဝ်းၶႃႈ ၵိုင်ႇလီလႆႈၾၢင်ႉ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈႁူႉဝႃႈ တေလႆႈၵိၼ်ၸိူင်ႉႁိုဝ် တေလႆႈၾၢင်ႉၸိူင်ႉႁိုဝ်သေၵေႃႈ ၵိၼ်ႁႂ်ႈမၼ်းပေႃးၵိုင်ႇငၢမ်ႇ ပေႃးဝႃႈၼႆၸိုင် ယုမ်ႇယမ်ဝႃႈ မၼ်းၼႆႉၵေႃႈ တေမီးၽွၼ်းလီ တွၼ်ႈတႃႇတူဝ်ႁဝ်းၶႃႈယူႇ ႁဵတ်းၸိူင်ႉၼႆၶႃႈၼႃႇ။ ၶေႃႈထီႉၼိုင်ႈၶႃႈ ႁဵပ်းႁူၼူၼႆႉၼႆ မၼ်းတေႁဵတ်းႁႂ်ႈႁဝ်းၶႃႈ ၽၢႆႇလႆႈလီ ၵွပ်ႈပိူဝ်ႈဝႃႈ မၼ်းမီးၾၢႆႇပိူဝ်ႇ ဢၼ်ဝႃႈၼၼ်ႉ သုင်ၼႆၶႃႈဢေႃႈ။ ႁဵပ်းႁူၼူၼႆႉ မၼ်းမီးယႂ်းၵၢၵ်ႇ ၽၵ်းဝႃႈႁင် ႁဵတ်းၸိူင်ႉၼႆၼႃႇ မၼ်းမီးယႂ်းမီးၵၢၵ်ႇ ႁဵတ်းၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈၵိၼ်ယဝ်ႉသေ ၵိၼ်ၼမ်ႉၸွမ်းဝႃႈသင်ဝႃႈ ႁဵတ်းၸိူင်ႉၼႆ တေႁဵတ်းႁႂ်ႈၽၢႆႇလူင်ႁဝ်းၶႃႈၼၼ်ႉ ဢူၼ်ႈသေၵေႃႈ ႁဵတ်းႁႂ်ႈႁဝ်းၶႃႈ ၽၢႆႇလႆႈလီ ႁဵတ်းၼႆဢေႃႈ။ ၵူၺ်းၵႃႈ သင်ၸိူဝ်ႉၼင်ႇဝႃႈ ႁဝ်းၶႃႈၵိၼ်ၼမ်ႁႅင်းၼႃႇပူၼ်ႉတီႈၼေႃႈ ပေႃးဝႃႈႁဝ်းၶႃႈၵိၼ်ၼမ်ၼႃႇပူၼ်ႉတီႈ သမ်ႉၵိၼ်ၼမ်ႉၸွမ်းဢေႇ ပေႃးဝႃႈၼႆၸိုင် မၼ်းယိင်ႈၶႅၼ်းတေႁဵတ်းႁႂ်ႈတူင်ႉႁဝ်းၶႃႈၼၼ်ႉ ပိၵ်ႉလိူဝ်သေၵဝ်ႇယဝ်ႉ ႁဵတ်းၼႆဝႃႈၼႃႇ ပီႈၼွင်ႉႁဝ်း။ ယွၼ်ႉပိူဝ်ႈဝႃႈ ဢၼ်ၾၢႆႇပိူဝ်ႇၼႆႉ မၼ်းတေလုတ်ႇဢဝ်ၼမ်ႉၵႂႃႇတိၵ်းတိၵ်း ႁဵတ်းၵေႃႈ ထိုင်တီႈႁဵတ်းႁႂ်ႈ ဢၼ်ဢႃႇႁႃႇရတၢင်းၵိၼ် တီႈႁဝ်းၶႃႈၵိၼ်ၶဝ်ႈၵႂႃႇၼၼ်ႉၶႃႈၼႃႇ မၼ်းပဵၼ်ၶႅင်ၵႂႃႇ ႁဵတ်းၸိူင်ႉၼႆဢေႃႈ။ ၵွပ်ႈၼၼ်လႄႈၼႆ တေႁဵတ်းႁႂ်ႈႁဝ်းၶႃႈၼၼ်ႉ ပဵၼ်တူင်ႉပိၵ်ႉၵႂႃႇၶႃႈ။ မိူဝ်ႈႁဝ်းၶႃႈၵိၼ်ႁဵပ်းႁူၼူၼၼ်ႉၼႆၶႃႈဢေႃႈ ၼင်ႇႁိုဝ်တူင်ႉႁဝ်းတေဢမ်ႇပိၵ်ႉလႄႈ တူင်ႉႁဝ်းၵႂႃႇလႆႈလီၼၼ်ႉ ႁဝ်းၶႃႈၵိုင်ႇလီလႆႈၵိၼ်ၼမ်ႉၸွမ်းၼမ်ၼမ် ၵိၼ်ၼမ်ႉၸွမ်းႁႂ်ႈမၼ်းပေႃးၵိုင်ႇငၢမ်ႇၼၼ်ႉၶႃႈၼႃႇၼႆ။ ႁဵပ်းႁူၼူဢၼ်ဝႃႈၼႆႉ မၼ်းၵေႃႈႁဵတ်းလၢႆလၢႆမဵဝ်းၼေႃႈ။ မၢင်ၵေႃႉၵေႃႈသႃႇၵိၼ် မၢင်ၵေႃႉၵေႃႈၶူဝ်ႈၵိၼ် မၢင်ၵေႃႉၵေႃႈၵႅင်သႂ်ႇၽၵ်းလေႃးလႄး ႁၼ်ၶႅပ်းႁၢင်ႈယဝ်ႉၵေႃႈ ဢလူၺ်းၶႂ်ႈၵိၼ်ၼႃႇ ပီႈၼွင်ႉႁဝ်းၼေႃႈ။ ဢဝ်ၼႆႉၼႆႉ ဢၼ်ႁၼ်ႁၢင်ႈယူႇမိူဝ်ႈလဵဝ်ၼႆႉၶႃႈၼႃႇ ပိူၼ်ႈႁွင်ႉဝႃႈ ၽၵ်းတိတေႃႉၵႅင် ၸွင်ႇမႅၼ်ႈၶႃႈ။ မီးၼေႃႇ မီးႁဵပ်း မီးႁဵပ်းႁူၼူ မီးၽၵ်းႁႃႈ ဢၼ်ၼႆႉၶႃႈ သၢႆမွၵ်ႇႁွမ်မၵ်ႉၼႃႇၶႃႈၼႃႇ ပီႈၼွင်ႉၶႃႈ ၸွင်ႇၵႆႉႁဵတ်းၵိၼ်ၵၼ်ၶႃႈ။ ဝႆႉၵွၼ်ႇ ပေႃးဝႃႈဢၼ်ၵႅင်ၼႆႉ မၼ်းၵေႃႈတေမီးၼမ်ႉၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်လႄႈ ၶေႃႈထီႉၼိုင်ႈၼႆႉၼႆ ႁဝ်းၶႃႈလူဝ်ႇလႆႈၵိၼ်ၼမ်ႉၼႆႉ ႁႂ်ႈမၼ်းပေႃးၵိုင်ႇငၢမ်ႇ ႁဵတ်းၸိူင်ႉၼႆဢေႃႈ။ မႃးထႅင်ႈၶေႃႈထီႉသွင်ၶႃႈ ၶႆမၼ်းတႅမ်ႇၶႃႈဢေႃႈ မၼ်းလီတွၼ်ႈတႃႇႁူဝ်ၸႂ် ႁဵတ်းၼႆဝႃႈၼႃႇ။ ၵမ်းၼႆႉမႃးထႅင်ႈၶေႃႈထီႉသၢမ်ၶႃႈ မီးသၢၼ်ႁႄႉၵင်ႈ ႁဵတ်းႁႂ်ႈၼၢၼ်းၵႄႇၼၢၼ်းထဝ်ႈ ႁဵတ်းၸိူင်ႉၼႆၼႃႇ။ ဢၼ်ၼႆႉၼႆႉ ယုမ်ႇယမ်ဝႃႈ သၢဝ်သၢဝ်ၶဝ်လၢႆလၢႆၵေႃႉ တေၸိူၵ်ႈၼႆၶႃႈၼေႃႈ။ တီႈၼႂ်းႁဵပ်းႁူၼူၼၼ်ႉၶႃႈၼႃႇ မၼ်းမီးသၢၼ်တီႈၸွႆႈႁဵတ်းႁႂ်ႈ မိူၼ်ၸိူင်ႉၼင်ႇႁွႆးလမ်လမ်လိမ်လိမ် ဝႃႈသင်ဝႃႈၸိူင်ႉၼႆၼႆႉ လူတ်းယွမ်းလႆႈ ႁဵတ်းၼႆၼႃႇ ၸွႆႈႁဵတ်းႁႂ်ႈၼၢၼ်းၵႄႇၼၢၼ်းထဝ်ႈ တူၺ်းမိူဝ်ႈလႂ်ၵေႃႈ ႁၼ်ၼုမ်ႇယူႇတႃႇသေႇ ဢၼ်ဝႃႈၼၼ်ႉယဝ်ႉ ႁဵတ်းၸိူင်ႉၼႆၼႃႇ။ ၵူႈၵေႃႉ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၼႆ ႁႂ်ႈမၼ်းပဵင်းမၢၵ်ႇမႆႉတႄႉၵေႃႈ မၼ်းပဵင်းၼင်ႇၵဝ်ႇ ႁဵတ်းၼႆဝႃႈၼေႃႈ။ ဢေႃႈ ၵူၺ်းၼႃႇ ၵၢၼ်တီႈႁဝ်းၶႃႈၵိၼ်ၽၵ်း မၼ်းၵေႃႈမီးၽွၼ်းလီၼေႃႈ မၼ်းပဵၼ်ၽၵ်းႁေ ယဝ်ႉၵေႃႈမီးၽွၼ်းလီတွၼ်ႈတႃႇပၢႆးယူႇလီပႃးထႅင်ႈ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉမႃးထႅင်ႈၶေႃႈထီႉသီႇၶႃႈ။ ၶေႃႈထီႉသီႇၼႆႉၼႆ မၼ်းတေၸွႆႈလူတ်းယွမ်းလွင်ႈလုတ်ႇၸိုမ်းၼမ်ႉတၢၼ်ႇတီႈၼႂ်းလိူတ်ႈႁႂ်ႈၼႆၼေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈၵိၼ်ၼႆၸိုင် မၼ်းၵေႃႈတေၸွႆႈထႅမ်လႆႈၼႂ်းတွၼ်ႈၼႆႉယူႇ ႁဵတ်းၼႆဢေႃႈ။ ၵမ်းၼႆႉမႃးထႅင်ႈၶေႃႈထီႉႁႃႈၶႃႈ ႁဵတ်းႁႂ်ႈလိူတ်ႈၼႆႉမၼ်းဢမ်ႇ ၶေႃႈထီႉႁႃႈၼႆႉၼႆ ႁဵပ်းႁူၼူၼႆႉ မၼ်းတေၸွႆႈႁဵတ်းႁႂ်ႈလိူတ်ႈႁဝ်းၶႃႈၼႆႉ ဢမ်ႇတုင်ဢိတ်းဢွတ်းၼၼ်ႉၼႃႇၼေႃႈ မၼ်းၸွႆႈလႆႈၼႂ်းတွၼ်ႈၼႆႉၼႆၶႃႈ။ ႁဵပ်းႁူၼူမၼ်းမီးသၢၼ်တီႈၸွႆႈလူတ်းယွမ်းလွင်ႈတီႈလိူတ်ႈႁဝ်းၼႆႉ မၼ်းတုင် မၼ်းမႃးတုင်လေႃးလႄးၵၼ် မၼ်းတုင်ၼႃႇၼေႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈႁဝ်းၶႃႈၵိၼ်ပၼ်ႁဵပ်းဢၼ်ၼႆႉ ပေႃးဝႃႈၼႆ မၼ်းၵေႃႈတေမီးၽွၼ်းလီ တေႃႇပၢႆးယူႇလီႁူဝ်ၸႂ်လႄႈ ပၢႆးယူႇလီလွတ်ႇလိူတ်ႈႁဝ်း ႁဵတ်းၼႆဢေႃႈ။ ၵမ်းၼႆႉၶေႃႈထီႉႁူၵ်းၶႃႈ ၵူၼ်းတီႈဢၼ်ပဵၼ်လီႉၼႆႉၶႃႈၼႃႇ လူဝ်ႇလႆႈသတိၼႆဢေႃႈ။ ၵႂၢမ်းတႆးႁဝ်းပိူၼ်ႈၵေႃႈႁွင်ႉလီႉၵေႃႈ ၸွင်ႇမႅၼ်ႈၶႃႈ ၵူၼ်းပဵၼ်လီႉၼၼ်ႉၼႃႇ။ ဢေႃႈ ၵူၼ်း ပေႃးဝႃႈပဵၼ်ၵူၼ်းယူဝ်းယူဝ်းၼႃႇ ၵူၼ်းတီႈဢမ်ႇမီးဝႆႉတၢင်းပဵၼ်ၸပ်းတူဝ်ဝႃႈသင်ဝႃႈၸိူင်ႉၼႆတႄႉ ၶႂ်ႈၵိၼ်ႁဵပ်းႁူၼူၵေႃႈ ၵိၼ်လႆႈၶႃႈ မၼ်းပဵၼ်သင်ၼႃႇ။ ဢဝ်မႃးၶူဝ်ႈၵိၼ်ႁႃႉ ဢဝ်မႃးၵႅင်ၵိၼ် လေႃႉၽၵ်းတီႈတေႃႉၽၵ်းႁၢင်ႈႁႃႉ ႁဵတ်းၸိူင်ႉၼႆၼႆႉ ၵိၼ်လႆႈၼႆၶႃႈဢေႃႈ။ ၵူၺ်းၵႃႈဝႃႈ ပေႃးဝႃႈ ၽႂ်လႄႈ သမ်ႉဝႃႈ တီႈပဵၼ် တၢင်းပဵၼ် ၼိဝ်ႉၼႂ်းတႆလႄႈ ၸိူင်ႉၼႆၼႆႉၼႃႇ ႁႂ်ႈငိူင်ႉၼႆၼေႃႈ၊ ငိူင်ႉလႄႈၵေႃႈ ႁႂ်ႈငိူင်ႉၼႆၶႃႈ။ သင်ၸိူဝ်ႉၼင်ႇဝႃႈ ဢမ်ႇငိူင်ႉလႆႈ ဢလူဝ်း ၵႂႃႇၸွမ်းဢူၺ်းၵေႃႉဢူၺ်းသီႈ ႁၼ်ပိူၼ်ႈၵိၼ်ၵေႃႈ ၶႂ်ႈၵိၼ်ၼႃႇ ဢမ်ႇယိူၼ်ႉလႆႈႁဵတ်းၼႆၵေႃႈ ၵိၼ်ပၼ်ဢိတ်းၵူၺ်း ယႃႇပေၵိၼ်ၼမ်ၼႆၶႃႈ။ သင်ၸိူဝ်ႉၼင်ႇဝႃႈ ႁဝ်းၶႃႈၵိၼ်ၼမ်ၼႆၸိုင် မၼ်းယိင်ႈၶႅၼ်းတေႁဵတ်းႁႂ်ႈတၢင်းပဵၼ်လီႉႁဝ်းၼၼ်ႉၼႃႇ ပေႃႇမႃး ပေႃႇမႃး ၼႃမႃး ၼႃမႃးထႅင်ႈ ႁဵတ်းၼႆဢေႃႈ။ ၵွပ်ႈၼၼ်လႄႈ ပေႃးပဵၼ်လႆႈတႄႉၵေႃႈ ၵိၼ်ၽၵ်းတၢင်ႇမဵဝ်းၼႆႉ တေလီၼႆၼေႃႈ ၶႃႈ။ သေၵေႃႈ ၵိၼ်ၼမ်ႉၼမ်ၼမ်ၼႆၼေႃႈ။ မိူဝ်ႈဝႃႈၵိၼ်ႁဵပ်ႇႁူၼူယဝ်ႉၼႆၸိုင်ၼႆ တွၼ်ႈတႃႇၵူၼ်းပဵၼ်လီႉၶဝ်ၼႃႇ သင်ၸိူဝ်ႉဝႃႈ ဢမ်ႇယႃႇလွတ်ႈလႆႈ ယဵၼ်လႆႈဝႃႈ တေလႆႈၵိၼ်ၼႆၵေႃႈ ပေႃးၵိၼ်ယဝ်ႉၵေႃႈ ၵိၼ်ၼမ်ႉၸွမ်းၼမ်ၼမ်ၼႆၶႃႈ။ ၵမ်းၼႆႉ မႃးထႅင်ႈၶေႃႈထီႉၸဵတ်းၶႃႈ။ ႁဵပ်ႇႁူၼူႁႅင်ႈၼႆႉ လူဝ်ႇလႆႈလၢင်ႉႁႂ်ႈလီလီၼႆဢေႃႈ။ ႁႅင်ႈၼႆႉ ႁဵပ်ႇႁူၼူၼႆႉ မၢင်ၵေႃႉၵေႃႈ ပိူၼ်ႈၵႂႃႇဢဝ်မႃးတီႈတေႃမႆႉ ဢၼ်လိပ်းလိပ်းမၼ်းၵမ်းလဵဝ်ၼေႃႈ ဢဝ်မႃးၵႅင်ၵိၼ် ႁဵတ်းၵိၼ်။ မၢင်ပွၵ်ႈၵေႃႈ ၵႂႃႇသိုဝ်ႉတီႈၼႂ်းၵၢတ်ႇမႃး ႁဵတ်းၸိူင်ႉၼႆၼႃႇ။ မၢင်ႁေႃမၢင်ႁိူၼ်းႁမ်ႉ ပိူၼ်ႈၵေႃႈတေသိုဝ်ႉႁဵပ်ႇႁူၼူဢၼ်ႁႅင်ႈမၼ်းမႃးဝႆႉၼေႃႈ။ ႁဵပ်ႇႁူၼူဢၼ်ႁႅင်ႈၼႆႉ ယႃႇပေဝႆႉမဝ်မၢင်လႃးလႃးၼႆၶႃႈဝႃႈ။ ၵွပ်ႈပိူဝ်ႈဝႃႈ မၼ်းမီးတိုဝ်ႉတၢင်းတီႈမီးၸိူဝ်ႉမႅင်း ၸိူဝ်ႉမႅင်းၼႃႇ ၸိူဝ်ႉလႃး မၼ်းသႃး ၵႂၢမ်းတႆးႁဝ်းတေႁွင်ႉဝႃႈ မၼ်းပေႃးသႃးယဝ်ႉလူးၼႆၼႆႉ မၼ်းၸၢင်ႈတိတ်း ၸပ်းဝႆႉယူႇ မၼ်းၸၢင်ႈပဵၼ်ၽေးတေႃႇပၢႆးယူႇလီႁဝ်းၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ဢွၼ်တၢင်းတီႈႁဝ်းၶႃႈတေဢဝ်မႃးႁဵတ်းၵိၼ်ၼႆႉၶႃႈၼႃႇ ႁဝ်းလူဝ်ႇလႆႈလၢင်ႉလၢင်ႉ ပေႃးလၢင်ႉယဝ်ႉၵေႃႈ ၸႄႈၼမ်ႉဝႆႉ ႁႂ်ႈမၼ်းပေႃးဢူၼ်ႈ။ ပေႃးဝႃႈမၼ်းဢူၼ်ႈယဝ်ႉၼႆၸိုင် လၢင်ႉထႅင်ႈ လၢင်ႉထႅင်ႈလၢႆလၢႆၵမ်းၼေႃႈ ႁႂ်ႈမၼ်းပေႃးမူတ်းမူတ်းသႂ်သႂ်ယဝ်ႉ ၸင်ႇၵွႆႈဢဝ်မႃးႁဵတ်းၵိၼ် ႁဵတ်းၼႆၶႃႈဢေႃႈ ၼႃႇ။ ဢေႃႈၶႃႈ ၼႆႉၵေႃႈပဵၼ်ၵဵဝ်ႇၵပ်းလူၺ်ႈလွင်ႈႁဵပ်ႇႁူၼူၼႆၶႃႈ။ ပေႃးဝႃႈမႃးၼပ်ႉတူၺ်းႁူမ်ႈႁူမ်ႈယဝ်ႉၼႆ ႁဵပ်ႇႁူၼူၼႆႉၵေႃႈ တေလႆႈဝႃႈပဵၼ်တၢင်းၵိၼ်တီႈဢၼ်လီဢေႃႈၼႆ ဢၼ်ၼႆႉၵေႃႈလၢတ်ႈလႆႈၼႆၶႃႈ။ ၵူၺ်းၵႃႈဝႃႈ ႁဝ်းၶႃႈလူဝ်ႇလႆႈၵိၼ်ႁႂ်ႈမၼ်းၵိုင်ႇတၢၼ်ႇ ႁႂ်ႈမၼ်းပဵင်းပေႃး ယႃႇပေၵိၼ်ၼမ်ႁႅင်းၼႃႇပူၼ်ႉတီႈ သေၵေႃႈ ႁဝ်းလူဝ်ႇလႆႈလၢင်ႉႁႂ်ႈမၼ်းမူတ်းမူတ်းသႂ်သႂ်ၼႆဢေႃႈ။ ပေႃးဝႃႈႁဝ်းၶႃႈၵိၼ်ထုၵ်ႇမႅၼ်ႈ ၵိၼ်မူတ်းသႂ် ပေႃးဝႃႈၼႆ မၼ်းတေၸွႆႈႁဵတ်းႁႂ်ႈႁဝ်းၶႃႈၽၢႆႇလီ ၶႆမၼ်းတႅမ်ႇ ၶုမ်းပၼ်ၼမ်ႉတၢၼ်ႁဝ်း လႄႈ ၸွႆႈႁဵတ်းႁႂ်ႈလိူတ်ႈႁဝ်းၶႃႈၼႆႉ လႆလီ ၼေႃႈ လႆလီ ႁဵတ်းၸိူင်ႉၼႆၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ ၶႃႈႁဝ်းလႆႈပိုင်ႈဢိင်ဢဝ်မႃးတီႈ ၶၢဝ်ႇသူတ်းဢွၵ်ႇဝႆႉၼႆၶႃႈၼေႃႈ။ ယူႇတီႈမေႃယႃဢွၵ်ႇမႃးလၢတ်ႈလႄႈ ပၼ်ၾၢင်ႉတိူၼ်ၵမ်းသိုဝ်ႈယဝ်ႉၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ တၢင်းပွတ်းတွၼ်ႈတီႈပီႈပီႈၼွင်ႉၼွင်ႉႁဝ်းၶႃႈယူႇၼၼ်ႉ လူးႁွင်ႉဝႃႈႁဵပ်းသင်၊ တၢင်းၶႃႈၶဝ်တႄႉ ႁွင်ႉဝႃႈႁဵပ်းႁူၼူၼႆဢေႃႈ။ မၢင်တီႈၵေႃႈတေႁွင်ႉဝႃႈႁဵပ်းႁူမႅဝ်းၼႆႁႃႉ။ မၼ်းပဵၼ်ႁဵပ်းႁူၼူ ႁဵပ်းႁူမႅဝ်းတႄႉ ဢမ်ႇႁူႉၼႆ။ ၶႃႈၸၢႆးမွၵ်ႇႁွမ်ၵေႃႈ ပဵၼ်ၵူၼ်းၵေႃႉၼိုင်ႈ လႆႈၸႂ်ၵိၼ်ၼႃႇၶႃႈၼႃႇ။ ႁၼ်ၶႅပ်းႁၢင်ႈၸိူင်ႉၼႆၵေႃႈ သမ်ႉပေႃးၶႂ်ႈၵိၼ်ယဝ်ႉၼႆၶႃႈဢေႃႈ။ လႄႈ သုၼ်ႇတူဝ်ၶႃႈၵေႃႈ သိုဝ်ႉမႃးဝႆႉဢေႃႈ ဢၼ်ပဵၼ်ဢၼ်ႁႅင်ႈမၼ်းၶႃႈၼႃႇ။ ယူႇယူႇၵေႃႈ ဢဝ်မႃးႁဵတ်းၵိၼ်ယူႇၶႃႈ။ မၼ်းႁဵတ်းၵိၼ်လႆႈလၢႆမဵဝ်းၼႃႇၼေႃႈ ပီႈၼွင်ႉႁဝ်းၶႃႈ။ တၢင်းပွတ်းပီႈၼွင်ႉႁဝ်းၶႃႈၼႆႉ ႁဵတ်းၵိၼ်ၸိူင်ႉႁိုဝ်ၽွင်ႈ။ ၵႅင်သႂ်ႇလေႃးၽၵ်းၶဵဝ် ၽၵ်းတိတေႃႉၵေႃႈဝၢၼ်ၼေႃႈ၊ သႃႈၵိၼ်ၵေႃႈဝၢၼ်။ ပေႃးႁဵတ်းဝၼ်းဝၼ်း ၸၢႆးမွၵ်ႇႁွမ်တေႁဵတ်းၵိၼ်သႃႈၸိူင်ႉၼႆၼႃႇ။ ၸိူင်ႉၼင်ႇဢၼ်ၼႄၼႂ်းၶႅပ်းႁၢင်ႈၼႆႉ သႂ်ႇၵုင်ႈႁေ သႂ်ႇမၢၵ်ႇၶိူဝ်သူမ်ႈႁေ ႁဵတ်းၼႆၼေႃႈ။ ယဝ်ႉၵေႃႈၼႆႉ ၵႅင်ၸိူင်ႉၼႆၵေႃႈ ဢလူဝ်း မၼ်းဝၢၼ်ၼႃႇၶႃႈ။ ႁၼ်ၶႅပ်းႁၢင်ႈယဝ်ႉၵေႃႈ တွင်ႉမႆႈၶဝ်ႈယဝ်ႉ ႁဵတ်းၼႆၼႃႇ ပီႈၼွင်ႉႁဝ်းၶႃႈ။ ပေႃးဝႃႈႁဝ်းမႃးတူၺ်းၼႆ ၽၵ်းယိူဝ်ႈၼၢင်းၶဵဝ် မွၵ်ႇမၢၵ်ႇၶႃႈၶူဝ် ဢၼ်မီးဝႆႉယူႇတီႈႁိမ်းႁွမ်းႁိူၼ်းႁဝ်း လႄႈ မီးဝႆႉၼႂ်းသိူင်ႇၾႆးႁဝ်းၸိူင်ႉၼႆၼႆႉ မၼ်းၵေႃႈမီးၽွၼ်းလီၼႂ်းတူဝ်ႁင်းမၼ်းယူႇယဝ်ႉၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ။ သင်ႁၼ်ထိုင်ဝႃႈမီးၽွၼ်းလီၵေႃႈ ၶႅၼ်းတေႃႈၸွႆႈၵၼ်သိုပ်ႇၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ယိၼ်းၸူမ်းၶႃႈဢေႃႈ။ မႂ်ႇသုင်ၶႃႈ။